ၼၢင်းယိင်းႁႅင်းၵၢၼ်ၵေႃႉၼိုင်ႈ ပႃးတွင်ႉလႆႈ 7 လိူၼ် ဢဝ်ၶမ်းတူႉၵႂႃႇလၢႆႈၶမ်းတႄႉ ၼႂ်းသႅၼ်လၢၼ်ႉၶမ်းလႄႈ ထုၵ်ႇၺႃးတီႉၺွပ်းၵုမ်းတူဝ်။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 6 ပီ 2026 ၶိင်ႇၶၢဝ်းယၢမ်းၵၢင်ၶမ်ႈ မွၵ်ႈ 5 မူင်းၼၼ်ႉ ၽူႈမီးပုၼ်ႈၽွၼ်း ႁူင်းပလိၵ်ႈမေႃႇဝိၼ်း လႆႈႁပ်ႉတိူင်ႇလၢတ်ႈဝႃႈ တီႈသႅၼ်လၢၼ်ႉၶမ်းတီႈၼိုင်ႈ ၼႂ်းဢိူင်ႇမေႃႇဝိၼ်း ၸႄႈဝဵင်းသီႇရႃႇၶျႃး ၸႄႈတွၼ်ႈၶျူၼ်းပူႇရီႇၼၼ်ႉ မီးၼၢင်းယိင်းၵူၼ်းမိူင်းႁူမ်ႈတုမ်ၵေႃႉၼိုင်ႈ မီးၽၢင်ႁၢင်ႈဢၼ်လီထၢင်ႇထိူမ် ဢဝ်ၶမ်းဢၼ်တူႉ မႃးလၢႆႈဢဝ်ၶမ်းဢၼ်တႄႉ။ မၼ်းၼၢင်းၼႆႉ ၸိုဝ်ႈႁွင်ႉဝႃႈ ၼၢင်းမွင်းသိူဝ်း ဢႃႇယု 34 ပီ ပဵၼ်ၵူၼ်းမိူင်းႁူမ်ႈတုမ်။ မၼ်းၼၢင်းၼႆႉ ၶဝ်ႈမႃးတီႈၼႂ်းသႅၼ်လၢၼ်ႉ မိူဝ်ႈၶိင်ႇၶၢဝ်းယၢမ်းမွၵ်ႈ 4 မူင်း ပိူဝ်ႈမႃးယွၼ်းတူၺ်းသၢႆၶေႃးၶမ်းသေၵေႃႈ ႁဵတ်းဢသင်ဢွၵ်ႇၵႂႃႇတီႈတၢင်းၼွၵ်ႈသႅၼ်လၢၼ်ႉၵမ်းၼိုင်ႈ ပေႃးယဝ်ႉၵေႃႈ ၶိုၼ်းၶဝ်ႈမႃးသေ ယွၼ်းတူၺ်းထႅင်ႈ ဢဝ်တိုဝ်ႉတၢင်းမိူဝ်ႈၽွင်းတီႈၵူၼ်းၶၢႆသုၵ်ႉသၵ်ႉၼၼ်ႉသေၵေႃႈ ဢဝ်ၶမ်းဢၼ်တူႉ လႅၵ်ႈဢဝ်ၶမ်းဢၼ်တႄႉ။ တၢင်းၾၢႆႇၸဝ်ႈသႅၼ်လၢၼ်ႉၼႆႉၵေႃႈ လႆႈၾၢင်ႉႁၼ်မႅၼ်ႈသေ ၸွမ်းတူဝ်မၼ်းၼၢင်း မိူဝ်ႈၽွင်းတီႈမၼ်းၼၢင်းတေဢွၵ်ႇသႅၼ်လၢၼ်ႉၵႂႃႇၼၼ်ႉသေၵေႃႈ ယွၼ်းတူၺ်း ႁူပ်ႉထူပ်းႁၼ်သၢႆၶေႃးၶမ်းတႄႉ။ မိူဝ်ႈတွင်ႈမိူဝ်ႈထၢမ်သေ မၼ်းၼၢင်းၼႆႉၵေႃႈ ယွမ်းႁပ်ႉဝႃႈ လႆႈႁဵတ်းတႄႉ။ လႆႈႁူႉဝႃႈ မၼ်းၼၢင်းၼႆႉ ပႃးတွင်ႉလႆႈ 7 လိူၼ်။ ၵူၺ်းၵႃႈဝႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ ၵႃႈတေလႆႈဢဝ်တၢင်းၽိတ်းၵႂႃႇ ဢဝ်တူဝ်မၼ်းၼၢင်းသူင်ႇၵႂႃႇတီႈႁူင်းပလိၵ်ႈမေႃႇဝိၼ်း ပိူဝ်ႈတႃႇပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ဝႃႈ ႁဵတ်းႁႂ်ႈတိူဝ်ႉၶိူၵ်ႈသရေႇၼႃႈတႃႁႅင်းၵၢၼ်ထႅင်ႈယဝ်ႉ။ မိူဝ်ႈၵူႈပွၵ်ႈၼႆႉ ပေႃးဝႃႈႁႅင်းၵၢၼ်မႃးတီႈသႅၼ်လၢၼ်ႉၶမ်းၼႆ ပိူၼ်ႈၵေႃႈဝူၼ်ႉဝႃႈ တေမႃးသိုဝ်ႉၶမ်း၊ ပိူၼ်ႈႁၼ်ထိုင်ဝႃႈ ႁႅင်းၵၢၼ်ၼႆႉ လႆႈၸႂ်သိုဝ်ႉၶမ်းၼႆၼေႃႈ။ ယဝ်ႉၵေႃႈ ထႅင်ႈတွၼ်ႈၼိုင်ႈ မိူဝ်ႈလဵဝ် မၼ်းၼၢင်းပႃးတွင်ႉလႆႈ 7 လိူၼ် ထႅင်ႈဢမ်ႇႁိုင်သင်ၵေႃႈ သမ်ႉပေႃးတေၵိူတ်ႇလုၵ်ႈယဝ်ႉၶႃႈၼေႃႈ။ သမ်ႉယႃႉဢဝ်တၢင်းၽိတ်းၸိူင်ႉၼႆႁေ ၽဝၸၢတ်ႈပၢၼ် လုၵ်ႈဢွၼ်ႇမၼ်းၼၢင်းၼၼ်ႉ တေပဵၼ်ႁိုဝ်ၼၼ်ႉၼႆၼေႃႈ။ လွင်ႈတီႈဢၼ်မၼ်းၼၢင်းႁဵတ်းသၢင်ႈၵႂႃႇၼႆႉ ပီႈၼွင်ႉၶႃႈ ႁၼ်ထိုင်ဝႃႈ ၵိုင်ႇလီႁဵတ်းယူႇၶႃႈၼႄႇ။ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ပေႃးဝႃႈမီးလွင်ႈႁဵတ်းတၢင်းသၢင်ႈ ဢၼ်ဢမ်ႇၸွမ်းပိူင် တီႈဝၢၼ်ႈမိူင်းပိူၼ်ႈၼႆတႄႉ တႃႇတေပၢႆႈလွတ်ႈတႄႉ ဢမ်ႇငၢႆႈၼေႃႈ။ ၼင်ႇႁိုဝ်ပီႈၼွင်ႉၼႂ်းတူင်ႇဝူင်းႁဝ်းၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉလႄႈ ၾၢင်ႉသတိၵၼ်ၼၼ်ႉ ၶႅၼ်းတေႃႈ ၸွႆႈၵၼ်သၢၵ်ႈပိုၼ်ၽႄႈ သျႄးၵႂႃႇသေၵမ်းၶႃႈ။